ၵျၢမ်းတေႇသၼႃႇ ၵၼၢၼ်းလူင် 1 ႁူဝ်ၶေႃႈ ၵႃႈမီးတင်းသဵင်ႈတင်းလူင် ဢၼတ်ႉတလွၼ်ႉလွၼ်ႉ။ ၵၼၢၼ်းဢွၼ်ႇ 1 တေႃႇထိုင် 11။ ၵႂၢမ်းသြႃႇထမ်ႇမတေႇသၼႃႇ ဢၼ်ပဵၼ်ၶုၼ်လူင် ၵႃႈၼႂ်းဝဵင်းယေႇရုသလႅမ်ႇ လႄႈ ပဵၼ်လုၵ်ႈၸၢႆးတႃႇဝိတ်ႉၼၼ်ႉၸမ်ႉ။ သြႃႇထမ်ႇမသေႇတၼႃႇဝႃႈ ဢၼတ်ႉတလွၼ်ႉလွၼ်ႉ ဢၼတ်ႉတလွၼ်ႉလွၼ်ႉ။ လွင်ႈတၢင်းၵူႈၸိူဝ်ႉၵူႈပိူင် ပဵၼ်ဢၼတ်ႉတလွၼ်ႉလွၼ်ႉဢေႃႈ။ ၵႃႈတီႈတၢင်းႁဵတ်းတၢင်းသၢင်ႈ ၵႃႈဢၼ်ၵူၼ်းၶတ်းၸႂ်ဢဝ်ႁႅင်းဢွၵ်ႇ ႁဵတ်းသၢင်ႈ ၵႃႈတႂ်ႈၵၢင်ဝၼ်း ၸိူဝ်းၼၼ်ႉ မီးဢၵျူဝ်းၵႃႈသင်။ ၵူၼ်းသိုပ်ႇၼိုင်ႈပူၼ်ႉၵႂႃႇဢေႃႈ၊ သိုပ်ႇၼိုင်ႈပေႃႇပဵၼ်မႃးဢေႃႈ၊ လိၼ်မိူင်းၸမ်ႉ တေယူႇတႃႇသေႇဢေႃႈ။ ၵၢင်ဝၼ်းၵေႃႈ ဢွၵ်ႇယူႇ တူၵ်းယူႇ၊ သမ်ႉၶိုၼ်းၶုၼ်ႇလႅၼ်ႈၸူး ၵႃႈတီႈဢၼ်မၼ်းယၢမ်ႈဢွၵ်ႇယူႇၼၼ်ႉဢေႃႈ။ လူမ်းၵေႃႈ ၸၢင်ႈၸွမ်းသဵၼ်ႈတၢင်းၸၢၼ်းၵႂႃႇလႄႈ သမ်ႉလႄႇလဵပ်ႈၵႂႃႇ ၵႃႈတီႈသဵၼ်ႈတၢင်းႁွင်ႇဢေႃႈ။ လႄႇလဵပ်ႈသေလႄႈ သမ်ႉၶိုၼ်းလႄႇၶိုၼ်း လႄႇလဵပ်ႈထႅင်ႈဢေႃႈ။ ၼမ်ႉႁွင်ႈ ၼမ်ႉၵႄး တင်းသဵင်ႈတင်းလူင် ဢွၼ်ၵၼ်လူင်းႁွတ်ႈထိုင် ၵႃႈၼႂ်းပၢင်ႇလၢႆႇဢေႃႈ။ ၵူၺ်းၵႃႈ ပၢင်ႇလၢႆႇဢမ်ႇၸၢင်ႈတဵမ်။ ၼမ်ႉႁွင်ႈ ၼမ်ႉၵႄး ၸိူဝ်းၼၼ်ႉ ဢွၼ်ၵၼ်လူင်းႁွတ်ႈ လူင်းထိုင်ၵႃႈတီႈ ဢၼ်ၶဝ်လူင်းႁွတ်ႈလူင်းထိုင်ၼၼ်ႉ တဵတ်ႈတဵတ်ႈဢေႃႈ။ လွင်ႈတၢင်းၵႃႈမီးၼၼ်ႉ ပဵၼ်ၽႃႇႁွမ်းလူၺ်ႈၵၼ် တင်းဢၼ်ယၢပ်ႇၸႂ်ၶၢၼ်ၸႂ် ထၢၼ်ႈပေႃးၵူၼ်းဢမ်ႇလၢတ်ႈလႆႈဢေႃႈ။ မၢၵ်ႇတႃႁၼ်လႄႈ ဢမ်ႇၸၢင်ႈဢိမ်ႇၸၢင်ႈတိူဝ်ႉ၊ ႁူၵေႃႈငိၼ်းလႄႈ ဢမ်ႇၸၢင်ႈတဵမ်။ လွင်ႈတၢင်းဢၼ်ယၢမ်ႈပဵၼ်ၵႂႃႇယဝ်ႉၼၼ်ႉ မိူၼ်ၵၼ်တင်း လွင်ႈတၢင်းဢၼ်တၵ်းပဵၼ်မႃးၼၼ်ႉဢေႃႈ။ လွင်ႈတၢင်းဢၼ်ယၢမ်ႈႁဵတ်းယဝ်ႉၼၼ်ႉ မိူၼ်ၵၼ်တင်း လွင်ႈတၢင်းဢၼ်တၵ်းႁဵတ်းၼၼ်ႉဢေႃႈ။ ဢမ်ႇမီးလွင်ႈတၢင်းဢၼ်မႂ်ႇ ၵႃႈတီႈတႂ်ႈၵၢင်ဝၼ်းလႃးလႃး။ လွင်ႈတၢင်းဢၼ်သေၵေႃႉသေၵူၼ်း လႆႈလၢတ်ႈလႄႈဝႃႈ တူၺ်းသေၵမ်း ပဵၼ်ဢၼ်မႂ်ႇဢေႃႈ ဝႃႈၼင်ႇၼႆၼၼ်ႉ မီးသေၸိူဝ်ႉသေပိူင်ႁိုဝ်။ လွင်ႈတၢင်းဢၼ်ယၢမ်ႈပဵၼ်ၵႂႃႇ မိူဝ်ႈဢွၼ်တၢင်းႁဝ်း မိူဝ်ႈၵွၼ်ႇဢွၼ်ႇၼႆႉၼၼ်ႉယဝ်ႉ ဢမ်ႇမီးတၢင်းဢၼ်ဢွၼ်ၵၼ် ၶုၵ်းၸႂ်လႆႈ ၶႆႈၸႂ်ထူပ်း လွင်ႈတၢင်းဢၼ်ပဵၼ်ၵႂႃႇယဝ်ႉ မိူဝ်ႈၵွၼ်ႇဢွၼ်ႇၼႆႉၼၼ်ႉလႃးလႃး။ လွင်ႈတၢင်းဢၼ်ပဵၼ်မႃးၵမ်းလိုၼ်းၸိူဝ်းၼၼ်ႉၵေႃႈ ၶဝ်ၸိူဝ်းဢၼ်ပဵၼ်မႃးလိုၼ်း လွင်ႈတၢင်းၸိူဝ်းၼၼ်ႉၼၼ်ႉ တၵ်းဢမ်ႇမီးတၢင်းဢၼ်ဢွၼ်ၵၼ် ၶုၵ်းၸႂ်လႆႈ ၶႆႈၸႂ်ထူပ်းလႃးလႃး။ ႁူဝ်ၶေႃႈ ၺၢၼ်ႇဢမ်ႇပွင်ႇလွင်ႈၵႃႈသင်။ ၵၼၢၼ်းဢွၼ်ႇ 12 တေႃႇထိုင် 18။ ၼႂ်းမိူဝ်ႈဢၼ်ၵဝ် သြႃႇထမ်ႇမတေႇသၼႃႇၼႆႉ ယင်းတိုၵ်ႉပဵၼ်ၶုၼ်ႁေႃၶမ်းဢိသရေးလယူႇ ၵႃႈၼႂ်းဝဵင်းယေႇရုသလႅမ်ႇၼၼ်ႉၸိုင် ၵဝ်ဝႆႉၸႂ်ၵဝ် ႁႂ်ႈလႆႈဢဝ်တၢင်းၺၢၼ်ႇပိင်ႇၺႃႇ ၸႅတ်ႈထၢမ်ႁႃဢဝ် ၵႃႈဢၼ်ၵဝ်ႁဵတ်း ၵႃႈတီႈတႂ်ႈၽႃႉၵၢင်ႁၢဝ်ၼၼ်ႉဢေႃႈ။ ပဵၼ်လွင်ႈတၢင်းဢၼ်ယၢပ်ႇၸႂ်ၽိုတ်ႇၸႂ် ဢၼ်ၽြႃးပဵၼ်ၸဝ်ႈပၼ်ပုၼ်ႈ ဢၼ်လုၵ်ႈၵူၼ်းတင်းလၢႆ တၵ်းလႆႈၶတ်းၸႂ်ႁဵတ်းၼၼ်ႉဢေႃႈ။ ၵဝ်ႁၼ်လွင်ႈတၢင်းၵႃႈဢၼ်ႁဵတ်း ၵႃႈတီႈတႂ်ႈၵၢင်ဝၼ်းၼၼ်ႉယဝ်ႉ။ ၵူႈၸိူဝ်ႉၵူႈပိူင်ၼၼ်ႉ ဢွၼ်ၵၼ်ပဵၼ်လွင်ႈတၢင်းဢၼတ်ႉတ ပဵၼ်လွင်ႈတၢင်းဢၼ်ၵိၼ်လူမ်းၵိၼ်လႅင်ႉၵူၺ်းဢေႃႈ။ လွင်ႈတၢင်းဢၼ်ၵူတ်ႉၼၼ်ႉၸိုင် ဢမ်ႇႁႂ်ႈသိုဝ်ႈလႆႈ၊ လွင်ႈတၢင်းဢၼ်လုတ်ႈႁၢမ်းၸိုင် ဢမ်ႇၼပ်ႉဢၢၼ်ႇလႆႈ။ ၵဝ်လၢတ်ႈၼႂ်းႁူဝ်ၸႂ်ၵဝ်လႄႈဝႃႈၸမ်ႉ၊ ၵဝ်ၼႆႉ ယီႈၶႅၼ်းလႆႈၺၢၼ်ႇ လိူဝ်တွၼ်းၼႃႇသေ ၶဝ်ၸိူဝ်းဢၼ်ယၢမ်ႈလႆႈဢုပ်ႉပိူင်ႇၵႃႈၼႂ်းဝဵင်းယေႇရုသလႅမ်ႇ မိူဝ်ႈဢွၼ်တၢင်းၵဝ်ၸိူဝ်းၼၼ်ႉဢေႃႈ။ ႁူဝ်ၸႂ်ၵဝ်လႆႈၶႆႈၸႂ်ဝူၼ်ႉၸႂ်လူၺ်ႈၺၢၼ်ႇ တၢင်းဢတၢတ်ႈ တၢင်းႁူႉ တၢင်းၸၢင်ႈ ၼႃႇလူင်လၢင်ဢေႃႈ။ ၵဝ်ၼႆႉ ၸႂ်ၵဝ် ႁႂ်ႈလႆႈ ၸၵ်းၽႄလႄႈ ႁူႉပိင်ႇၺႃႇတြႃး ဢိၵ်ႇတင်း တၢင်းဢၼ်မဝ်မၢင် တင်းတၢင်းဢၼ်မိူၵ်ႈ ၸိူဝ်းၼၼ်ႉဢေႃႈ။ ၵဝ်ႁူႉႁၼ် လွင်ႈတၢင်းၼၼ်ႉ ပဵၼ်လွင်ႈတၢင်းဢၼ် ၵိၼ်လူမ်းၵိၼ်လႅင်ႉၵူၺ်းၼၼ်ႉဢေႃႈ။ လွင်ႈမၼ်းၸမ်ႉ ပေႃးၺၢၼ်ႇၼမ်ၸိုင် မီးလွင်ႈဢၼ်လီယၢပ်ႇၸႂ်ၽိုတ်ႇၸႂ်ၼမ်ဢေႃႈ။ ၵေႃႉဢၼ်ဢတၢတ်ႈတၢင်းႁူႉ တၢင်းၸၢင်ႈယႂ်ႇၽႄႈ တူဝ်ႈတွၼ်းမႃးၼၼ်ႉ ႁႂ်ႈတၢင်းဢၼ်မႆႈၸႂ်ၶီၸႂ်မၼ်း ယႂ်ႇၽႄႈ တူဝ်ႈတွၼ်းမႃးဢေႃႈ။